ၽႃႇသႃႇ ၵူႈတီႈၵူႈတူင်ႇၵူႈမိူင်း ၽွမ်ႉၵၼ် ထၢပ်ႈတႃႇၼ သီႇလ ၽႃႇဝၼႃႇ ပီၶမ်ႈဝၼ်းၼိုင်ႈတႃႉ ၸင်ႇၵွႆႈၽွမ်ႉၵၼ် ႁဵတ်းပဵၼ်ပွႆးတၢင်ႇတီႈ ၵူႈလွင်ႈလွင်ႈဝႃႈ သေလႄႈ ဢဝ်လုၵ်ႈလၢင်းၵၢင်ထဝ်ႈ ၶဝ်ႈထမ်းသႃႇသၼႃႇ ပီၶမ်ႈဝၼ်းၵႃႈ တူၺ်းလူး ၶၢမ်ႇသၢင်ႈၶၢမ်ႇလွင်း ၸွပ်ႇၸိုင်ႈၶမ်းၶဝ် ၸဝ်ႈၵေႃႈလိူင်ႈၼႆၼႃႇ။သင်ၵႂႃႇၽွမ်ႉၵၼ်ၼႃႇ ၵူႈၵေႃႉၵူႈၵူၼ်းၼႃႇၶႃႈ ၸေႇတၼႃႇႁင်း ပေႃးမႂ်ႇသိူင်ႇႁွင်ႇ သေလႄႈ ဢွၼ်ၽွမ်ႉၵၼ် တၢင်ႇတီႈၵေႃႈၼေႃႈ ၸီႉၸူးယိုဝ်းမိူဝ်ႈ ပွင်ႇလိုမ်းၸိုင်သိၵျႃး ၸင်ႇဝႃႈပဵၼ်ၼႆၶႃႈယဝ်ႉ။ ၶၢဝ်းၶိုင်ႈၶၢဝ်းၶိင်ႇလိူၼ်သီႇဝႃႈ ၵူႈတီႈၵူႈတိူင်းၵူႈမိူင်းၵူႈဢိူင်ႇဢိူင်ႇ ၽႂ်ၵေႃႈယင်းၵႅၼ်ႇသႅၼ် ၽွမ်ႉၵၼ်ၵူႈဝၼ်းၵႃႈ သေထပ်းတၢင်းလူႉသူသူယွၼ်းထိုင်ၼႆၼႃႇ။သင်ဝႃႈၵမ်းၼႆႉ လိူၼ်ႁႃႈ ထွမ်ႇၵွၼ်ႇ ၺႃႇတိပီႈၼွင်ႉ တၢင်းသဵင်ႈၼေႃႈ ၵဝ်ၶႃႈ ၵျၢမ်ႇၵႅဝ်ႈလိၼ်ၶွၼ်ႈဢိုၼ်ယဝ်ႉ တေလၢတ်ႈၼႄလွင်ႈၶိူဝ်းၽဵင်ႇထုင်ႉ ယႃႇပေလိုမ်း သင်ဝႃႈ ပေႃးထိုင်လိူၼ်ႁႃႈမႃးၵေႃႈ ၸဵမ်လဵၵ်ႉတေႃႇယႂ်ႇ မႂ်ႇတေႃႇထဝ်ႈ ၸဝ်ႈဢိၵ်ႇၶႃႈ ၼႃႈဢိၵ်ႇပႃႈ တင်းသဵင်ႈဝႃႈ ယင်းၵႅၼ်ႇတွင်း ၵူႈၵေႃႉၵူႈၵူၼ်း ၼႃႇမၼ်းၼၵ်းၵိုမ်း တူၺ်းယူႇထိုင်ႁွတ်ႈမႃး ၶိင်ႇပွႆးသွၼ်ၼမ်ႉ ယမ်ၵၼ်ယဝ်ႉၼႃႇ။သင်ဝႃႈမႅၼ်ႈၵေႃႈမႅၼ်ႈ မိူဝ်ႈၶၢဝ်းၶိင်ႇယႃႇသီႇဝႃႈ ၽႂ်တေလၢင်ႉၸွမ်းဝႆႉ ၵုင်ႇတႃႇပႃႇၵေႃႈ လီမုင်ႈသုတ်းၼႃႇသၼ်ႇ ဢၼ်ၼႆႉဝႆႉႁႂ်ႈမၼ်းၼႃႇ တူဝ်မူတ်းတူဝ်မႅင်း။ၸင်ႇဝႃႈ ဝႆႉႁႂ်ႈသၢဝ်မၢဝ်ႇၶဝ်ႈၼုမ်ႇ ပဵၼ်ဢုမ်ႇၽွမ်ႉၵၼ် ၵူႈၵေႃႉၵူႈၵူၼ်း ၸႃႉပီႈလႄႈ ၵိုၵ်းၸဝ်ႈယွမ်းၵျၢင်ႉ ၽွမ်ႉၶိူင်ႈတၢင်းလူႇသူႇ သူႇယွၼ်း ၶိုၼ်ႈမိူဝ်းၵၼ် တေႃႇၸႃႉၵူၼ်းထဝ်ႈၵူၼ်းၵႄႇ ယွၼ်းၵျူဝ်းလွင်ႈတၢင်းလီၼႆၼေႃႈ။သင်ဝႃႈ ပေႃးထိုင်မႃးလိူၼ်ႁူၵ်း ၵႂၢမ်းငၢႆႈငၢႆႈၼင်ႇၵဝ်ႇ ၼေႃႈ သူၸဝ်ႈၶႃႈ ႁဵတ်းယူႇပၢၼ်ၵူႈပီပီၶႃႈၼေႃႈ။ ဢၼ်ၼႆႉသေၵေႃႈ မၼ်းၵႅၼ်ႇၵႂၢႆးထူး သင်ဝႃႈၼႆၵေႃႈ တူၺ်းလူႉႁဵတ်းဢွၼ်ၵၼ် ႁဵတ်းပဵၼ်ပွႆး ယႂ်ႇၶိုၵ်ႉၶိုင်ႇပၢင်ႇၼၢင်း မၼ်းၵႅၼ်ႇသႅၼ်ပႄႉလီထူး ၼႆၵေႃႈ ႁဵတ်းပဵၼ်ပွႆး ဢမ်ႇငၢႆႈငၢႆႈၼင်ႇၵဝ်ႇ တုတ်ႉၼူၽႆးၸႃႉၵႂႃႇ ၵူႈလွင်ႈလွင်ႈသေလႄႈဝႃႈ ယင်းၵႅၼ်ႇသႅၼ်ပႄႉလီ ယွင်ႈၶီႈၵူၼ်းၼႆႉၵူၼ်း ၵူႈၵေႃႉၵူႈမိူင်း ၵူႈဢိူင်ႇဢိူင်ႇသေ ၽွမ်ႉၵၼ်သၢင်ႈႁႅၼ်းပွင်ၼႆၼေႃႈ။ၸင်ႇဝႃႈ ပေႃးထိုင်လိူၼ်ႁူၵ်းမႃး ၸဝ်ႈပဵၼ်ၸဝ်ႈသူ ၶဝ်ႈမႃးထွင်ႇတီႈၶႃႈယဝ်ႉ တူၺ်းလုၵ်ႈဢွၼ်ႇ ထုပ်ႉၵွင်ထုပ်ႉမွင်း ၸုတ်ႇၼူၽႆး ၸင်ႇဝႃႈ ၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶဝ်ႈပဵၼ်သမတႃႇ ပိူင်ၽဵင်ႇထုင်ႉတႆး ႁဝ်းၽွမ်ႉၵၼ် ၵျၢပ်ႈၵူဝ်ႇၵျူဝ်ႇၵူႈဢိူင်ႇ ၽယႃးသဝ်းလပ်းသဝ်းလၢႆးၼႆၼေႃႈ။ သင်ဝႃႈ လိူၼ်ႁူၵ်း လိူၼ်ႁူၵ်းၼႆႉ ငၢႆႈငၢႆႈၼင်ႇၵဝ်ႇၺႃႇတိပီႈၼွင်ႉတၢင်းသဵင်ႈ လီလႆႈမႃးၵွင်ႈမႃးၵၢႆႇမိူင်း တီႈႁဝ်းသၢင်ႈသဝ်းၶူဝ်ထၢင်ႇဢွင်ႇ ၼႆၵေႃႈ သင်ႇၶႃႇၽႃႉ ထႅမ်ယၢတ်ႈၶဝ်ၸဝ်ႈ ဢွၼ်ၵၼ်ႁဵတ်းပဵၼ်ပွႆး ပရိယတ်ႉတိ သထမ်ႇမပရၵႅၼ်ႇၸဝ်ႈ တူၺ်းလူသႃႇသၼႃႇ ၸဝ်ႈပဵၼ်ၸဝ်ႈၼႆၵေႃႈ ႁိူင်းပိူင်းသႂ်ၼႃႇမႃႇတၢၼ်ႇ ဢၼ်ၼႆႉဢဝ်ၵႅၼ်ႇသႂ်ပေႉတႄႉမွင်း တူၺ်းလူၶဝ်ၸဝ်ႈၶပ်ႉဢၢၼ်ႇ ပိူင်လိၵ်ႈလၢႆးႁႂ်ႈၸဵဝ်းမေႃႈၼႆၼႃႇ။သင်ဝႃႈၼႆ ၼႆႉ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႈ ၶၢဝ်းမိူဝ်ႈၶိင်ႇ ၶိင်ႇလိူၼ် 6 ၸင်ႇဝႃႈ ပေႃးထိုင်ၶၢဝ်းၶိင်ႇလိူၼ် 7 မႃးၵေႃႈ ငၢႆႈငၢႆႈၼင်ႇၵဝ်ႇ ၸၼ်ႉပီႈၼွင်ႉ ၸဝ်ႈႁႆႈၸဝ်ႈၼႃးၵေႃႈ မွင်းမၢင်ႇၽူၼ် ႁႂ်ႈၸဵဝ်းတူၵ်း ၶွင်ပိူဝ်ႈဢၼႃႇၵၢၼ်ငၢၼ်း ၸဝ်ႈမီးဢုတႃႇသေ ၽႂ်ၵေႃႈမွင်းၽႃႉ ၸိုင်ႁႂ်ႈၸဵဝ်းလီၼႆၼေႃႈ။ သင်ဝႃႈၼႂ်းတီႈၶၢဝ်းၶိင်ႇၵိင်ႇၶႃႈ ၼႃႈၸႂ်ပေႃးပၢႆႈၼၼ်ႉၵေႃႈ ယဝ်ႉတေလႆႈၸပ်းၶီႈၼႃႈ ၶွင်ပီႈၼွင်ႉဢမျႃး ၽွမ်ႉၵၼ်ထပ်းႁဵတ်း ပွႆႇၵၢၼ်ငၢၼ်း ၸင်ႇဝႃႈၼႆၵေႃႈ ငၢႆႈငၢႆႈၼင်ႇၵဝ်ႇတီႈၶႃႈ ၼႆၵေႃႈ ငၢႆႈငၢႆႈၼင်ႇၵဝ်ႇတီႈၶႃႈ ၸမ်တီႈၶႂ်ႈပဵၼ်ၶၼ် ပဵၼ်ၶၼ် ၸမ်ပႂ်ႉထွမ်ႇၵွၼ်ႇ ပီႈႁဝ်းတူၵ်းႁူင်တူၵ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 8 မႃး ဝႃႈၼႆၵေႃႈ ငၢႆႈငၢႆႈၼင်ႇၵဝ်ႇ ၵူၼ်းႁဵတ်းၼႃးတႄႉ လူဝ်ႇလႆႈယိပ်းငွၼ်း ယိပ်းထႆၶႂ်ႈဢဝ်ဝႃႈ ဢၼ်ၼႆႉသေၵေႃႈ တူၺ်းလူး တူၺ်းလူး ၶွင်တူင်ႈႁႆႈတူင်ႈၼႃး ပိူၼ်ႈၵေႃႈမၢၵ်ႈမိူဝ်းမိူင်း ၸင်ႇဝႃႈၼႆၵေႃႈ ပုတ်ႉထၽႃႇသႃႇ သႃႇသၼႃႇ ဢဝ်ၵူႈၸဝ်ႈ လုၵ်ႈတႆးၼႆႉ ယင်းပွင်ထိူင်း ဢွၼ်ၽွမ်ႉၵၼ် ထပ်းတၢၼ်းသၢင်ႈၵၢၼ် ႁၢင်ႈပေႃးလိူင်ႈယဝ်ႉၼႃႇ။ ၸင်ႇဝႃႈ ပေႃးထိုင်လိူၼ် 8 မႃးၵေႃႈ ပိူဝ်ႈဝႃႈ ၶဝ်ဝႃႈ ၼင်ႇႁိုဝ်သင်ႇၶႃႇၶဝ်ၸဝ်ႈ ပေႃးလႆႈၵျၢင်ႉၵမ်သေ သိၼ်သီႇလ မျၢတ်ႈမၼ်းဝႃႈ ယႃႇႁူင်ႈတူၵ်းလူမ်ႈၼေႃႈၸဝ်ႈ။ ဢၼ်ၼႆႉသေၵေႃႈ ဢွၼ်ၽွမ်ႉၵၼ် ထပ်းၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ ၸင်ႇဝႃႈ ထုင်းၸၢမ်ႇပုတ်ႉထၽႃႇသႃႇ ႁဝ်းၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၽွင်း တေႃႈလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ ၸင်ႇဝႃႈ ပေႃးထိုင်လိူၼ် 9 ၶဝ်ႈဝႃႈ ၼႆၵေႃႈ ၽွမ်ႉၵၼ်ၸႃႇၵပႃႇရမီႇ လီထူၼ်ႈသုတ်းသၼ်ႇ ၶႂ်ႈဢဝ်ဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်ၵႃႈ။ ၼႆၵေႃႈ တူၺ်းလူ ပူႇသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၸ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႆႉ ၶမ်ၸဝ်ႈပဵၼ်ၸဝ်ႈၸၢင်ႈယူႇတႃႇသေႇ ၵွင်ၵူၺ်းဢွၼ်ပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢွၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼ်းလုတ်ႈလွႆးယၢၼ်ၼွင်ၼႃႇ။ သင်ဝႃႈ ထုင်းၸမ်ႇပုတ်ႉထၽႃႇသႃႇ ၼႆႉမၼ်းၼႃႇ ၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႂ်ႈဢဝ်ထိုင်မိူဝ်ႈၶၢဝ်းၶႃႈလိူၼ် 10 ၼႆႉၵေႃႈ ၽႂ်ယႃႇၶျေႃးယွၼ်ႇဢူၼ်ႈဝႃႈၼေႃႈ ယဵပ်ႇသူၼ်ပၢၼ်မိုဝ်းမိုၼ်းၸိုၼ်ႈသိုၼ်ႈ ၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈဢၽရႃႇယႃႇ ပီႈႁႂ်ႈမၼ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႈၼေႃႈ ယႃႇႁၼ်သင်ႇၶႃႇတေႃႇၶမ်းၸဝ်ႈၽႅဝ်ႁိူၼ်း။ ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိုဝ်ငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ ၶၢၼ်ႉ ၵၢၼ်ၼမ်ဢမ်ႇၵူၼ်ႈ ငိုၼ်းၼမ်ၸႂ်ၼုမ်ႇ ၶဝ်ႈၵုမ်ႇၸႂ်လူၼ်ႈ ငိုၼ်းၼမ်ဢမ်ႇၶႃႈၵေႇ ဢမ်ႇၼမ်ဢမ်ႇဢေႇ ယေႇၶႅၼ်ႇၵျႂႃႇ ငိုၼ်းၼမ်ၶမ်းပေႃး လေႃးၽယေႇၶႅၼ်ႇယႂ်ႇ ငိုၼ်းၼမ်ဢမ်ႇမီးလုၵ်ႈ တုၵ်ႉၶလိူဝ်ၸိူဝ်ႉၽၢၼ် ငိုၼ်းဢမ်ႇၸၢင်ႈႁႃ ၼႃဢမ်ႇၸၢင်ႈႁဵတ်း ငိုၼ်းဢေႇလုၵ်ႈသမ်ႉၵိုၼ်း ႁႃဝၼ်းၶိုၼ်း ဢမ်ႇၵုမ်ႇလႆႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄလွင်ႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇဢဝ်ငဝ်း တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း လႆႈၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PAN KAO ၶႃႈၼေႃႈ။ ၸွမ်းၼဵၵ်းတိတ်းတၢမ်းဢဝ်ၶႃႈ။ မိူၼ်ၼင်ႇတီႈၼႃႈၾဵတ်ႉပုၵ်ႉ တႆးထႆး 198 ပေႃးတေႁပ်ႉဢဝ် မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေ ၶဝ်ႈမႃးထႅင်ႈ ၵူဝ်ဝႃႈမၼ်းတေၽိုတ်ႉဢဝ်ၵေႃႉၵဝ်ႇဢွၵ်ႇၵႂႃႇ မၼ်းတေဢမ်ႇပဵၼ်ပုၼ်ႈၽွၼ်းလီၼႆလႄႈ ၶႅၼ်းတေႃႈၼဵၵ်းတိတ်းတၢမ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပီႈၼွင်ႉတႆး ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်းၸႃႉႁဝ်းၶႃႈ ယူႇၼိူဝ်ၼင်လိၼ်မိူင်းတႆး ၸိူဝ်းၸႃႉႁဝ်းၶႃႈ လႆႈၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈယူႇယၢၼ်ၵႆၵၼ်သေတႃႉၼႆၵေႃႈ ယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ်သေတႃႉၼႆၵေႃႈ မၼေႃးၵမ်ႇမၢၵ်ႇႁူဝ်ၸႂ် ပီႈၼွင်ႉတႆး ၶႅၼ်းတေႃႈလႆႈမၵ်းမၼ်ႈမၼ်ႈၵိုမ်း ယူႇၼႂ်းၶေႃႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်း ၸိူဝ်ႉၶိူဝ်းတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ လွင်ႈၵၢပ်ႈပၢၼ်မႂ်ႇ လိၵ်ႈလၢႆးမႂ်ႇ ၵႂၢမ်းပိူၼ်ႈ ၽႃႇသႃႇပိူၼ်ႈ လွၵ်းလၢႆး လွၵ်းလဵၼ်း လွၵ်းလႅတ်းၶွင်ပိူၼ်ႈ ႁဝ်းၵေႃႈလူဝ်ႇလဵပ်ႈႁဵၼ်းႁူႉၶႃႈ။ ဢီႈသင်တီႈၼႂ်းၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း ပိူၼ်ႈလႆႈၵျၢင်ႉၵမ်ၼပ်ႉယမ် ၵူဝ်းၵၢႆႇမႃး ပဵၼ်ပုၼ်ႈၽွၼ်းလီ ၸွႆႈၵၼ်မႃး ၶတ်းသီသုၵ်ႈသူၺ်ႇလၢင်ႉ ႁႂ်ႈမၼ်းပဵၼ်ၽွၼ်းလီ ၼႂ်းၸၢတ်ႈ ၼႂ်းၵၢပ်ႈ ၼႂ်းပၢၼ် ပၢၼ်ပဵၼ်လုၵ်ႈ ပၢၼ်ပဵၼ်လၢၼ် ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ် ၵႂၢမ်းဢေႃႈၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ ပဵၼ်ၵႂၢမ်းယဵၼ်ႇငႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ပဵၼ်ၽူႈယႂ်ႇၵူၼ်းလူင် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပဵၼ်ပေႃႈၵူၼ်းမႄႈၵူၼ်းၼႆၵေႃႈ ယႃႇပေလိုမ်းၶႃႈ ဢေႃးဝႃႇတ သင်ႇသွၼ်သုင်းမႃႉ လုၵ်ႈလၢင်းလုၵ်ႈလၢၼ် ဢေႃႈ ၼင်ႇၼႆၼႃႇလုၵ်ႈ ၶႃႈၼင်ႇၼႆၼႃႇလုၵ်ႈ မၼ်းတေပဵၼ်ပုၼ်ႈၽွၼ်းလီ လၢတ်ႈတေႃႇလုၵ်ႈလၢင်းလုၵ်ႈလၢၼ်ၵေႃႈ ႁဝ်းၵေႃႈလူဝ်ႇမီးႁၢင်ႈသဵင်ပႃး ပီႈၼွင်ႉႁဝ်းၶႃႈ။ ၵႂႃႇလႂ်မႃးလႃႇလုၵ်ႈ ၵိၼ်ၶဝ်ႈၼႄလုၵ်ႈ ၼႆႉပိူၼ်ႈႁွင်ႉဝႃႈ ၽူႈယႂ်ႇၵူၼ်းလူင် ၽူႈပဵၼ်ပေႃႈမႄႈ တၢၼ်ႇတီႈတေလႆႈဢုပ်ႇတိူင်ႇပၢင်ႇၵေႃႈယဝ်ႉ ဢုပ်ႇဢူဝ်းၵၼ် ၼႂ်းႁိူၼ်းၼႂ်းယေးၵေႃႈယဝ်ႉ လုၵ်ႈလၢင်းလုၵ်ႈလၢၼ်ႁဝ်း ဢုပ်ႇတေႃႇပေႃႈတေႃႇမႄႈ ၵႂႃႇႁူင်းႁဵၼ်းမႃးၶႃႈ ၸွင်ႇပႆၵိၼ်ၶဝ်ႈၼႄလုၵ်ႈ ၵိၼ်ယဝ်ႉဢေႃႈ။ ၼႆႉပဵၼ်တၢင်းယဵၼ်ႇငႄႈၶွင်ပီႈၼွင်ႉတႆးႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းၸႃႉၸိူဝ်းၼႆႉ မၼ်းပဵၼ်လင်ႇၵႃႇၵပျႃႇၵေႃႈဝႃႈလႆႈ ပဵၼ်ဢၢႆႁွမ်ၽိင်ႈထုင်းပၢႆးမွၼ်း လွင်ႈတၢင်းဢုပ်ႇတၢင်းလၢတ်ႈၵေႃႈၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပွႆႇႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၵႂႃႇယိူင်ႈၸွမ်းတီႈပိူၼ်ႈပျႃးၼႄၵၼ် ၼႂ်းတၢင်းလွတ်ႈလႅဝ်း ၵူႈတီႈၵူႈတၢင်းဢေႃႈ ၵဝ်ၵဝ်မႂ်းမႂ်း ၵၼ်တေႃႇတေႃႇၶႃႈၼႃႇ ဢီႇဢီႇဢၢႆဢၢႆ ၵူႈလွင်ႈ ၵူႈလွင်ႈၸႃႉၸိူဝ်းၼႆႉ ၵႂႃႇယူႇၸွမ်းၽႂ်လႂ် ယူႇဢမ်ႇလႆႈႁိုင်ၶႃႈ။ ၵွပ်ႈပိူဝ်ႈဝႃႈ ၵႂၢမ်းၸိူဝ်းၸႃႉၸိူဝ်းၼႆႉ မၼ်းပဵၼ်ၵႂၢမ်းၶွင်ၵူၼ်းၵမ်ဢေႇၵူၺ်း မၼ်းဢမ်ႇၸႂ်ႈၵူၼ်းၵမ်ၼမ်ၼမ်။ ၼႂ်းႁူဝ်ပၢၵ်ႇမၼ်းၵေႃႈ မၼ်းတေဢုပ်ႇၵႂၢမ်းၸႃႉၸိူဝ်းၼႆႉ မၼ်းၵေႃႈမွၵ်ႈႁႃႈၵေႃႉ 10 ၵေႃႉ။ ၵူၺ်းၼႃႇဝႃႈ ၽိင်ႈထုင်းတၢင်းႁၢင်ႈလီတၢင်းယဵၼ်ႇငႄႈ ဝႃႇၸႃႇၼမ်ႉၵႂၢမ်း တီႈမၼ်းပဵၼ်လင်ႇၵႃႇၵပျႃႇ ပဵၼ်ပၢႆးမွၼ်းတၢင်းႁၢင်ႈလီ လွင်ႈဢုပ်ႇလွင်ႈလၢတ်ႈၼႆႉ ၵႂၢမ်းဢေႃႈၵႂၢမ်းၶႃႈၼႆႉ မၼ်းပဵၼ်ၵူၼ်းၵမ်ၼမ်ၼမ် တီႈၵျၢင်ႉၵမ်ၼပ်ႉယမ်တိုဝ်းၵမ်ၵၼ်။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်း ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ဢယေးယႂ်ႇၼေႃႈ မၼ်းပဵၼ်ဢၢႆႁွမ်ၶွင်ၵူၼ်းၵေႃႉၼၼ်ႉၶႃႈ။ မၼ်းပဵၼ်ႁၢင်ႈၽၢင်တၢင်းႁၢင်ႈလီ ၵႃႇယဝၸီႇမၼေႃးၵၢမ်ႇၶွင်ၵူၼ်းၵေႃႉၼၼ်ႉ။ ၽူႈလႂ်လႆႈဢဝ်ၽိင်ႈထုင်းတၢင်းႁၢင်ႈလီတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂႃႇၵႃႉၶၢႆၶူဝ်းၵုၼ်ႇ တူၵ်းယူႇဝၢၼ်ႈလႂ်မိူင်းလႂ် ယူႇၼိူဝ်ၵၢၼ်ႇၼိူဝ်ၵျွင်း ပဵၼ်သြႃႇသမႃးသြႃႇတေႃႇၸဝ်ႈၵေႃႈယဝ်ႉ လႆႈၽတ်းလႆႈႁေႃး လႆႈပိုၼ်ၽႄႈပျႃးၼႄ ဢေႃးဝႃႇတတြႃးၵေႃႈယဝ်ႉ ဢလူဝ်းလူဝ်းလူဝ်း ပေႃးမီးဢၢႆႁွမ်တၢင်းႁၢင်ႈလီ လွင်ႈပၢႆးမွၼ်းၼမ်ႉၵႂၢမ်းတၢင်းလၢတ်ႈယဝ်ႉ ၽႂ်လႂ်ၵေႃႈၶႂ်ႈယူႇၸမ်ၼႃႇ။ မိူၼ်ပိူၼ်ႈႁွင်ႉၵႂၢမ်းၼႆႉ မိူၼ်ၼင်ႇၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁႃႉ တူၺ်းလႄႈ ပိူၼ်ႈဢမ်ႇၸႂ်ႈႁွင်ႉၵႂၢမ်းမိူၵ်ႈၵႂၢမ်းလိူင်ႇလူး၊ ပိူၼ်ႈဢမ်ႇၸႂ်ႈႁွင်ႉၵႂၢမ်းတႂ်ႈသိၼ်တႂ်ႈသိူဝ်ႈ ဝူတ်ႈသိၼ်ဝူတ်ႈၵူၼ်ၼႄၵဝ်လႄႈ ၼင်ႇၼၼ်ၼင်ႇၼႆ ပိူၼ်ႈဢမ်ႇၸႂ်ႈဝႃႈလူး။ ပိူၼ်ႈတေႁဵတ်းၸိူင်ႉၼင်ႇႁိုဝ် ႁႂ်ႈပီႈၼွင်ႉတႆး လႆႈမူၼ်ႈလႆႈပျေႃႇ လႆႈပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေလီၸင်းလီၸၢၼ်း တေႃႇၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး သွၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ပေႃႈမႄႈၵေႃႈ ပဵၼ်တီႈတႅၵ်ႈတီႈတူၺ်း တေႃႇလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးသေလႄႈ သူပ်းမေႃဢႃႈ ၼႃႈမေႃယုမ်ႉၵၼ်ၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ႁဝ်းမီးၶွင်လီၶွင်မျၢတ်ႈ ၽႃႇသႃႇၽိင်ႈထုင်း တၢင်းႁၢင်ႈလီ ပၢႆးမွၼ်းလင်ႇၵႃႇၵပျႃႇ ၶွင်လီၶွင်မျၢတ်ႈ ၸိူဝ်ႉၶိူဝ်းတႆး ဢဝ်သိမ်းဢဝ်သိူင်ႇဝႆႉ မိူဝ်းၼႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈပွင်ႇၸႅင်ႈလႅင်း ၼႂ်းၽိင်ႈထုင်းတၢင်းႁၢင်ႈလီ လူႉႁၢႆတၢႆပႅတ်ႈ ပဵၼ်တဝ်ႈပဵၼ်ထၢၼ်ႇၵႂႃႇ ၵေႃႈပွင်ႇဝႃႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၵေႃႈထုၵ်ႇလႆႈႁုပ်ႈသိမ်း ၺႃးပိူၼ်ႈႁုပ်ႈသိမ်းၵႂႃႇပႅတ်ႈ ၺႃးတၢင်းပဵၼ်ယူႇပၢၼ်ပဵၼ်ၵူၼ်း ႁုပ်ႈသိမ်းၵႂႃႇပႅတ်ႈ။ ႁဝ်းဢမ်ႇလႆႈယိပ်းယိုၼ်ႈသူင်ႇပၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ်ၵၼ်။ ပေႃးၸိူင်ႉၼင်ႇၼၼ် ၶႅၼ်ႇလွင်ႈလႂ် လူင်ႉလႅၼ်ႇလွင်ႈလႂ် ၸႂ်ၼၼ်ႉႁၵ်ႉလွင်ႈလႂ် ၶႅၼ်းတေႃႈဢဝ်ပိုၼ်ၽႄႈပၼ်ပီႈၼွင်ႉတႆးႁဝ်းၶႃႈ လႆႈသိုပ်ႇသၢၼ်တိုဝ်းၵမ်ၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယႃႇပေၶႅၼ်ဝႆႉၶႃႈ။ လၢႆးႁႆႇၵွင်ႁႆႇမွင်းႁဝ်းၼႄႇ လၢႆးႁႆႇၵွင်မွင်းဝႅင်းၼႄႇ လၢႆးႁႆႇၸၢတ်ႈသႅင်းတႆးၼႄႇ လင်ႇၵႃႇၵပျႃႇ လွင်ႈၸၢတ်ႈသႅင်းတႆး လွင်ႈသေႇတလေႃးႁဝ်းၼႄႇ ၸႃႉၸိူဝ်းၼႆႉ မၼ်းပဵၼ်ၽိင်ႈထုင်းပၢႆးမွၼ်း ၶိူဝ်းတႆးႁဝ်းလူးၼေႃႈ။ ပဵၼ်ပိတ်ႉၸေးဢယေးယႂ်ႇၶွင်ၶိူဝ်းတႆး ပီႈၼွင်ႉႁဝ်းၶႃႈ။ တီႈငဝ်းၶဝ်ၼႃႇလီႇၵွင်မွင်းယၢမ်းမႃး ၺႃးၵၼ်မိူဝ်ႈၼႆႉ လႆႈဢဝ်ၵဵဝ်ႇလူၺ်ႈလွင်ႈၽိင်ႈထုင်းတၢင်းႁၢင်ႈလီၶိူဝ်းတႆး လိူၼ်တင်း 12 ႁူၺ်ႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး လိူၼ်ၸဵင် လိူၼ်ၵမ်ႈ လိူၼ်သၢမ် လိူၼ်သီႇ မိူဝ်ႈၼႆႉ လေႃႇမုၼ်တူၼ်ၸႂ်မႃးထိုင်ပၼ်လိူၼ် 10 ပီႈၼွင်ႉႁဝ်းၶႃႈ။ ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးၽႃႉလင်ဝဵင်းပၢင်လူင် ယဝ်ႉၵေႃႈ လေႃႇမုၼ်တူၼ်ၸႂ်ပၼ် လၢႆးႁႆႇၵွင် ပိူၼ်ႈႁွင်ႉဝႃႈ ၵၢၼ်ႁႆႇၵွင်မွင်း ၵႂၢမ်းဢဵၼ်ႁႄႉၶႃႈ။ ၵႂၢမ်းဢဵၼ်ႁႄႉ ၵႂႃႇတူၵ်းသူး ႁိူၼ်းသထေး ၵႂႃႇတူၵ်းသူး ၸွမ်းၸဝ်ႈဝၢၼ်ႈၸဝ်ႈမိူင်းၵၢၼ်ၵျွင်း ၼၼ်ႉ ၵူၼ်းၵႂႃႇၼႆႉ ပိူၼ်ႈႁွင်ႉဝႃႈ ၵႂႃႇတူၵ်းသူး၊ ၵူၼ်းၶျႃႉသူး ပိူၼ်ႈႁွင်ႉဝႃႈ ပဵၼ်ၶိင်းသထေး ၼၢႆးသထေး ၽူဝ်မေး ပေႃႈလဵင်ႉမႄႈလဵင်ႉၼႆႉ သြႃႇသမႃး ယူႇၼိူဝ်ၵၢၼ်ႇၼိူဝ်ၵျွင်း ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈဢွၼ်ႁူဝ်ထူဝ်းၼႃႈ ၽူႈမီးမဵတ်ႉတႃႇ ၼႂ်းဝၢၼ်ႈၼႂ်းမိူင်း ပေႃႈၸေးလေး ပေႃႈထဝ်ႈၸေးလေး တင်းၽူဝ်တင်းမေး ပိူၼ်ႈမဵတ်ႉတႃႇ တေႃႇမူႇမုၵ်ႉၸုမ်းၸိူဝ်းၸႃႉပိူၼ်ႈ ပိူၼ်ႈမီးၽိင်ႈထုင်းတၢင်းႁၢင်ႈလီပၢႆးမွၼ်း ပဵၼ်ၸဝ်ႈၵွင်ၸဝ်ႈမွင်း မူႇၸုမ်းသတ်းသႅင်းတႆး ဝႃႈၸႃႉၸိူဝ်းၼႆႉ ပိူၼ်ႈမႃးတူၵ်းသူး ႁဝ်းၵေႃႈလူဝ်ႇၶျႃႉသူးပၼ်ပိူၼ်ႈ လဵင်ႉၶဝ်ႈလဵင်ႉၼမ်ႉ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉၼႄႇ ဢဝ်ငိုၼ်းဢဝ်တွင်း တွတ်ႈပၼ်ၶဝ်ၼႄႇ ႁႂ်ႈၶဝ်လႆႈသိုပ်ႇသၢၼ်ၽိင်ႈထုင်းပၢႆးမွၼ်း ၼႆႉပိူၼ်ႈထိုင်ႁွင်ႉဝႃႈ ၵႂၢမ်းဢဵၼ်ႁႄႉ။ ၵႂႃႇယွၼ်းမေး ပိူၼ်ႈၵေႃႈၸႂ်ႉၶႃႈ ၵႂၢမ်းဢဵၼ်ႁႄႉ၊ လဵပ်ႈၶူဝ်းလူႇဝႅင်းၵျွင်း ပိူၼ်ႈၵေႃႈႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵႂၢမ်းဢဵၼ်ႁႄႉ တီႈမၼ်းလိုဝ်းလင်ၵေႃႈ လိုဝ်းလင်ယူႇမိူင်းတႆးပွတ်းၸၢၼ်း ပီႈၼွင်ႉႁဝ်းၶႃႈၼေႃႈ။ ၽၢႆႇဢွၵ်ႇၶူင်းမွင်တီႈၵေႃႈမီး ယဝ်ႉၵေႃႈ တေဢဝ်ပၢင်လူင်လူင်းမႃး ၸႃႉၸိူဝ်းၼႆႉၶႃႈ။ မၼ်း လွင်ႈၵႂၢမ်းဢဵၼ်ႁႄႉၼႆႉ မၼ်းၽႄႈၼမ်ၼႃႇ ၸိူင်ႉၼင်ႇဝႃႈ တေမီးပွႆးၼူၽႆး မိူၼ်ၼင်ႇလိူၼ် 6 ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းဢဵၼ်ႁႄႉၼႆႉ ပိူၼ်ႈၵေႃႈတေဝွၵ်းဝၢၵ်ႇ ပဵၼ်လင်ႇၵႃႇၵပျႃႇလူး ယဝ်ႉၵေႃႈ ပၢႆဢမ်ႇပေႃး ပိူၼ်ႈတေဢဝ်သၢင်ႇလွင်းၼႆႉ ၵႂႃႇၵၼ်ႇတေႃးတေႃႇ ပူႇၵႄႇပူႇၵၢင်ႉ ဢုၵ်ႉၵထ ဝႃႈ တႃႇၵူမ်ႈၵွမ်ႈၼွမ်းဝႆႈ ၸေႇတီႇၵွင်းမူးဝႃႈ ၵႂႃႇၵူမ်ႈၵွမ်ႈၼွမ်းဝႆႈ တေႃႇၸဝ်ႈဝၢၼ်ႈၸဝ်ႈမိူင်းဝႃႈ ၽူႈယႂ်ႇၵူၼ်းလူင် ၼႂ်းဝၢၼ်ႈၼႂ်းၼႃးဝႃႈ သြႃႇသမႃး ၼိူဝ်ၵၢၼ်ႇၼိူဝ်ၵျွင်းဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ်ၸႂ်ႉၶႃႈ ၵႂၢမ်းဢဵၼ်ႁႄႉ ပိူၼ်ႈၵေႃႈတေလႆႈဢဝ်မေႃၵႂၢမ်းၼႆႉ ၵႂႃႇၸွမ်းၵွင်မွင်းသေလႄႈ မေႃၵႂၢမ်းၼႆႉၵေႃႈ ပိူၼ်ႈၵေႃႈမီးဢေႃႇလၼ်ႇပႃးလူးၼေႃႈ။ ဢေႃႇလၼ်ႇပႃးသေလႄႈ ပိူၼ်ႈၵေႃႈသႅၼ်ႁွင်ႉဢွၵ်ႇမႃးပဵၼ်လင်ႇၵႃႇၵပျႃႇ ၵေႃႉတီႈၸွမ်းၵႂႃႇတၢင်းလင်ၵေႃႈ ၸွမ်းႁုၼ်ႉၸွမ်းၵူၼ်ႈ ၼၼ်ႉပိူၼ်ႈႁွင်ႉဝႃႈ ပၢႆးမွၼ်းၵႂၢမ်းဢဵၼ်ႁႄႉ ပီႈၼွင်ႉတႆးႁဝ်းၶႃႈၼေႃႈ။ ၼမ်ႉၵႂၢမ်းပုတ်ႈတိၵ်ႈၼိုင်ႈၵေႃႈ မႄႈထဝ်ႈသႅင်လိုၼ်းၶမ်းၶႃႈ တီႈလႆႈၵီႈလိတ်ႈၵၼ်တင်း ပေႃႈထဝ်ႈသၢႆမၢဝ်း မိူဝ်ႈၼႆႉ ဢဝ်ၸုပ်ႈယႂ်ႇ ပီႈၼွင်ႉႁဝ်းၶႃႈၼေႃႈ တီႈဢဝ်မႃးပျႃးၼႄၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ဢမ်ႇထၢင်ႇထူပ်းၺႃးသူၶႃႈ ၸိုဝ်ႈၵႂၢမ်း တီႈမႄႈထဝ်ႈသႅင်လိုၼ်းၶမ်း ႁွင်ႉၵီႈလိတ်ႈၵၼ်တင်း ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၼ်ႇတေႃးတေႃး တေႃႇပီႈၼွင်ႉဝဵင်းၵဵင်းမႆႇ ၵၼ်ႇတေႃးတေႃး တေႃႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမူၵ်ႉၶူၵ်ႉ ထူဝ်းႁႃပေႃႈၸေးလေး တွႆႇသၢႆမၢႆႁႃ ပွႆႇမၢႆၽူင်းႁႃၵေႃႈ ဢမ်ႇဢုပ်ႇၸွမ်းၵၼ် ၵၼ်ႇတေႃးတေႃးၶႃႈ ဢလူဝ်ႇလူဝ်ႇ ထူဝ်းၼေႃႈဝႃႈၼေႃႈ ၼႂ်းၽွင်းယၢမ်းလိူၼ် 6 ၼင်ႇၼႆၶႃႈ။ တၢင်းၼၼ်ႉၵေႃႈမႃး တၢင်းၼႆႉၵေႃႈမႃး ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈၼႆႉ ဢုပ်ႇတဵမ်တီႈ သပ်းလႅင်းၼႄပၼ် ၵူႈတီႈၵူႈတၢင်း ပၢႆဢမ်ႇပေႃး ၸိူဝ်းၸႃႉပွင်ႇမႃး ႁဝ်းလႆႈႁူဝ်လႃႉၼေႃႈ ပေႃႈၸေးလေး သူးၼင်ႇပၢတ်ႈၼိုင်ႈ တီႈမိူင်းထႆး ၶိတ်ႉတူၵ်းသႂ်ႇမိုဝ်းႁဝ်းယဝ်ႉၶႃႈ။ ပီႈၼွင်ႉဝဵင်းၵဵင်းမႆႇ ပၢႆဢမ်ႇပေႃး ၸူမ်းၸွမ်းပီႈၼွင်ႉတၢင်းမူၵ်ႉၶူၵ်ႉပႃးထႅင်ႈ ထိုင်ၽွင်းယၢမ်းယဝ်ႉလူး တေႇဝတႃႇ သြႃႇသမႃး ပိူၼ်ႈပုၺ်ႇၽၵ်းတူသဵၼ်ႈတၢင်းပၼ်ယဝ်ႉ ၵႂၢမ်းၸတႃႇဝႃႇသၼႃႇ ပိုတ်ႇၽုၺ်ႇႁပ်ႉဢဝ် ၵႃႈႁိုဝ်လႃႇ 12 လၢၼ်ႉၶႃႈ ၼမ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၸၢတ်ႈၼႆႉပၢၼ်ၼႆႉ ပေႃးဢမ်ႇပဵၼ်ၵူၼ်းမိူၵ်ႈၵူၼ်းလိူင်ႇ ပေႃးဢမ်ႇမေႃႁွမ်သိမ်းမေႃၵိုင်ႇပွင် ၵေႃႈဢမ်ႇလႆႈပဵၼ်ၵူၼ်းၽၢၼ်ဢေႃႈၶႃႈ လႆႈပဵၼ်ၶိင်းသထေးဢေႃႈၶႃႈ တင်းၽူဝ်တင်းမေး ၵေႃႈလူဝ်ႇမေႃၶိုင်ပွင်ၶႃႈ။ ငိုၼ်းၶမ်းဢုၵ်ႉၸႃႇပိၵ်ႉၸေးၽူဝ်မေး ၵႂၢမ်းၸတႃႇဝႃႇသၼႃႇႁဝ်း တေမီးတၢင်းၵႅမ်ႇမႃႇၶတ်းၸႂ် သူးတွင်းတိူင်ႇၵၢဝ်ႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ၽွင်းယၢမ်းပိူၼ်ႈပုၺ်ႇၽုၺ်ႇပၼ်ယဝ်ႉ လႆႈတင်း 12 လၢၼ်ႉၶွၼ်ႇ ပီႈၼွင်ႉတႆးႁဝ်း ၸူမ်းၸွမ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ငိုၼ်းထႆး ငိုၼ်းထႆး 12 လၢၼ်ႉ ပဵၼ်ၵႃႈႁိုဝ်ၵေႃႈ တွၵ်ႇဢဝ်ၵေႃႉလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႄပဵၼ်သၢမ်ပုၼ်ႈၶႃႈ။ ပုၼ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ၊ ပုၼ်ႈၼိုင်ႈၵေႃႈ မေႃႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးႁဝ်း၊ ပုၼ်ႈၼိုင်ႈၵေႃႈ မေႃႁွမ်သိမ်းဝႆႉ သိမ်းငိုၼ်းဝႆႉၼႄႇ။ ငိုၼ်းတီႈပိူၼ်ႈႁုပ်ႈသိမ်းလႆႈ ၵူၺ်းၼႃႇ ၶၼ်ငိုၼ်းၼႆႉ မၼ်းတေလႆႈလူင်းၵူႈပီပီ၊ မၢင်ပီၵေႃႈ လူင်းပဵၼ်ႁူဝ်လိူၼ်မၼ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တေႁွမ်သိမ်းၶမ်းၼႄႇ တေႁွမ်သိမ်းတီႈလိၼ်ၼႄႇ။ ၵူၺ်းၼႃႇ ပေႃးပဵၼ်ၶမ်းၼႆတႄႉ ႁဝ်းလူဝ်ႇၼႅတ်ႈၸႂ်ႉငိုၼ်း ယိပ်းဢဝ်ၶမ်းတႅင်ႈ လႅၼ်ႈၶဝ်ႈၵႂႃႇၼႂ်းသႅင်ႇ ပဵၼ်ငိုၼ်းဢွၵ်ႇမႃးၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ သိုဝ်ႉသင်ၵေႃႈ သိုဝ်ႉၶွင်တႄႉတႄႉၼႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းလႆႈၸၢမ်းၸႂ်ႉ ႁူဝ်သႅၼ်ႁူဝ်လၢၼ်ႉ ပဵၼ်ႁူႉၵႃႈလၢႆသိပ်းလၢၼ်ႉယဝ်ႉ။ ပီႈၼွင်ႉလိူင်ႇၼႃႇၼႃႈ တႆးၵေႃႉၵေႃႈလိူင်ႇၼႃႇၼႃႈ၊ ပိူၼ်ႈမႃးတၢၼ်ႇပဵၼ်ပီႈပဵၼ်ၼွင်ႉ မႄႈပႃႈပေႃႈလုင်း ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း လိူင်ႇၼႃႇ။ ၵူၼ်းႁဝ်းပေႃးမီးငိုၼ်း ၵူၺ်းၼႃႇ ပေႃးဢမ်ႇမီးငိုၼ်းမႃးတႄႉ ပိူၼ်ႈမႃးတၢၼ်ႇႁဝ်း ပဵၼ်ပီႈပဵၼ်ၼွင်ႉ မၼ်းပဵၼ်ထမ်ႇမတႃႇပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ်ၵေႃႈ တီႈလၢတ်ႈၼင်ႇၼႆၵေႃႈ ႁေႃးၼင်ႇၼႆၵေႃႈ ဢမ်ႇၸႂ်ႈလႆႈဝႃႈ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ တႅပ်းပီႈတႅပ်းၼွင်ႉ တႅပ်းမိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေ ပၢႆႈပႅတ်ႈၵၼ်သေလႄႈ ႁုပ်ႈဢဝ်ငိုၼ်းၶမ်း ၵႂႃႇယူႇတူဝ်ၸဝ်ႈၵဝ်ႇၵေႃႉလဵဝ်ၵူၺ်း ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် ယဝ်ႉၵေႃႈ ၵၼ်ႇတေႃးတေႃးၶႃႈၼႃႈ။ ယႃႇပေၸႂ်လမ်ၸႂ်ၵမ် ယႃႇပေလႆႈဝႆႉ ဝူတ်ႈဝႆႉၵၢမ်ႇ တၢင်းတီႈဢမ်ႇလီတေႃႇၵၼ်ၶႃႈ။ ၸူမ်းတႄႉတႄႉၶႃႈ ၸူမ်းသိူဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်းၺႃးၵၼ် ပဵၼ်ဝၼ်းတၼင်းလႃး ဝၼ်းၸၼ်ထီႉ 5 ၼႂ်းလိူၼ်ႁူၺ်ႇထီႉ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်းၺႃး ပဵၼ်လိူၼ် 6 မႂ်ႇ ၶိုၼ်ႈ 9 ၶမ်ႈ။ ပေႃးပဵၼ်လိူၼ် 6 ပွင်ႇဝႃႈ ပဵၼ်လိူၼ်ၵူပ်ႉ ပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ပွၵ်ႈတႃႁူးဝၼ်းပုတ်ႉ တင်းၵၢင်ဝၼ်းလႄႈၵၢင်ၶိုၼ်း ၵၢင်ၶိုၼ်းၵႂၢမ်းတႆးၵေႃႈ ႁွင်ႉဝႃႈ ယႃႇႁူး။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းဢႅၵ်ႇၵေႃႇတင်ႈပုၵ်းတင်ႈ ၺႃးဝၼ်းပွၵ်ႈတႃႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းဢႅၵ်ႇ မိူၼ်ၼင်ႇမႄႈထဝ်ႈ မိူၼ်ၼင်ႇပေႃႈလုင်း တီႈတွင်ႈထၢမ်ဝႃႈ ၵူၼ်းဝၼ်းသွၵ်ႈၵျႃႇ တေသိုဝ်ႉလူတ်ႉလႃးၵႃးၶီႇ လိူၼ် 6 ၸွင်ႇလႆႈ သိုဝ်ႉလႆႈ ဢမ်ႇပဵၼ်သင်ၶႃႈ။ ၵူၺ်းၼႃႇဝႃႈ ယႃႇပေၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႈၵျႃႇလႄႈ ပွၵ်ႈတႃႁူး ဝၼ်းပုတ်ႉ တင်းၵၢင်ဝၼ်းလႄႈၵၢင်ၶိုၼ်း လီငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃးလိူၼ် 6 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 11 လိူၼ် 6 မႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ ၵေႃႈပွင်ႇဝႃႈ ပေႃးပဵၼ်လိူၼ် 6 မူၼ်း ၵေႃႈပွင်ႇဝႃႈ ပဵၼ်ဝၼ်းၶုၵ်းၶူၼ်ႉဝူၼ်ႉ ဝၼ်းၶွပ်ႈၶူပ်ႇ တီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ။ ၼႂ်းပႃႇလိ ပိူၼ်ႈႁွင်ႉဝႃႈ ဝၼ်းဝိသႃၶႃႇပုၵ်ႉၸေႃႇ၊ ပိူၼ်ႈႁွင်ႉဝႃႈ ပုၵ်ႉၸေႃႇဢဝ်လိူၼ် ပီႈၼွင်ႉႁဝ်းၶႃႈၼေႃႈ။ ၵေႃႈပွင်ႇဝႃႈ ပဵၼ်လိူၼ်မူၼ်းတဵမ်ႁူၺ်ႈ ဝၼ်းဝိသႃၶႃႇ။ ဝိသႃၶႃႇ ပဵၼ်ၽႃႇသႃႇပႃႇလိ ပီႈၼွင်ႉႁဝ်းၶႃႈၼေႃႈ။ ဝိသႃၶႃႇပုၵ်ႉၸေႃႇ ပုၵ်ႉၸေႃႇဢဝ်ၵႂႃႇ တီႈလိူၼ်မူၼ်းၼၼ်ႉ ပဵၼ်ဝၼ်းတီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၵိူတ်ႇဢွၵ်ႇတွင်ႉမႄႈ၊ ပဵၼ်ဝၼ်းတီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ ဢွၵ်ႇၶုၵ်းၶူၼ်ႉဝူၼ်ႉသေလႄႈ လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ၊ ပဵၼ်တီႈဝၼ်းတီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈၵျၢင်ႉလီၵမ်လီ ၵေႃႇတင်ႈပုၵ်းတင်ႈ ၶုၵ်းၶူၼ်ႉဝူၼ်ႉ ၵေႃႇတင်ႈသႃႇသၼႃႇ ပိုၼ်ၽႄႈၵႂႃႇ ၵူႈဝၢၼ်ႈၵူႈမိူင်း ၵူႈဢိူင်ႇၵူႈတိူင်းသေယဝ်ႉလႄႈ ၽွင်းယၢမ်းၸဝ်ႈႁဝ်းလွၼ်ႇၵႂႃႇ ၵေႃႈၶိုၼ်းမႃးၶွပ်ႈၶူပ်ႇယူႇၼႂ်းလိူၼ် 6 မူၼ်းထႅင်ႈ။ ပေႃးၸိူင်ႉၼင်ႇၼၼ် ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ဢမ်ႇမီးၸၢတ်ႈၸိူဝ်ႉၶိူဝ်းလႂ် ၽႃႇသႃႇလႂ် တူႉတႅၵ်ႇတႅင်ႇၼိူင်း တေႃႇတၢင်းပဵၼ်ယူႇၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈလႆႈ။ လိူၼ် 6 မူၼ်းဢၼ်ဝႃႈၼၼ်ႉ ပဵၼ်ဝၼ်းတီႈပုတ်ႉထၵေႃးတမၽြႃး တီႈမီးလွင်ႈဢယေးယႂ်ႇၼႃႇ မႃးႁူပ်ႉထူပ်းၺႃးၵၼ်၊ ဢမ်ႇမီးၽႂ်တႃႇတီႈတေတူႉတႅၵ်ႇတႅင်ႇၼိူင်း တေႃႇပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈလႆႈၼႆလႄႈ ပၢႆပေႃး ၼႂ်းမုၵ်ႉမုၵ်ႉၸုမ်း တီႈပိူၼ်ႈလူလွမ်လုမ်းလႃး တၢင်းၽဵင်ႇပဵင်းၶွင်ၵူၼ်းၼႂ်းၵမ်ႇၽႃႇလေႃးၵ ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ၵူႈသႃႇသၼႃႇၼၼ်ႉ ပိူၼ်ႈႁွင်ႉဝႃႈ UN။ UN ၵေႃႈ ပိူၼ်ႈလႆႈယုၵ်ႉယွင်ႈဢဝ်ဝၼ်းဝိသႃၶႃႇပုၵ်ႉၸေႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလိူၼ် 6 မူၼ်းၼႆႉ တီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ လႆႈၵိူတ်ႇ လႆႈဢွင်ႇ လႆႈလွၼ်ႇ ၺႃးၼႂ်းလိူၼ် 6 မူၼ်း ပိူၼ်ႈယုၵ်ႉယွင်ႈပဵၼ်ဝၼ်းလမ်ႇလွင်ႈ ဝၼ်းဢယေးယႂ်ႇၶွင်ၵမ်ႇၽႃႇလေႃးၵ။ ပေႃးၸိူင်ႉၼင်ႇၼၼ် ပီၼႆႉ တေႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 11 တေပဵၼ်လိူၼ် 6 မႂ်ႇ ၶိုၼ်ႈ 15 ၶမ်ႈ လိူၼ်မူၵ်း 6 မူၼ်း ပီႈၼွင်ႉႁဝ်းၶႃႈ။ ၸိူဝ်ႉၸႃႉႁဝ်းၶႃႈ ပဵၼ်ပုတ်ႉထပရိသၢတ်ႈ ယူႇၼႂ်းလူၵ်ႈလေႃးၵီႇယႃႇ၊ ၸိူဝ်ႉၸႃႉယူႇၼႂ်းလူၵ်ႈလေႃးၵုတ်ႉတရႃႇ ပဵၼ်ၽွၼ်းလီၽွၼ်းၵျႃႉ တႃႇတီႈတေပိၼ်ႇလၢႆႈလႅၵ်ႈလၢႆႈ ၵၢမ်ႇၸတႃႇဝႃႇသၼႃႇ ဢၵျၢင်ႉတူဝ်ၸဝ်ႈၵဝ်ႇ တႃႇတီႈတေသိုပ်ႇသၢၼ်တိုဝ်းၵမ် သိုပ်ႇတေႃႇဢဝ်ၵုသူဝ်ႇ ၼင်ႇႁိုဝ်ႁဝ်းၶႃႈ တေလီသေဢွၼ်တွၼ်းသေၵဝ်ႇ။ တႃႇၽူႈတီႈပဵၼ်ပေႃႈပဵၼ်မႄႈ သြႃႇသမႃး ၽူႈယႂ်ႇၵူၼ်းလူင် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တေလႆႈဢဝ်တၢင်းၵျၢင်ႉလီၵမ်လီ ၸၵ်းၸုင်ဢဝ်လုၵ်ႈလၢင်းလုၵ်ႈလၢၼ် လႆႈပွင်ၵၢၼ်လီၵွင်းမူးၵုသူဝ်ႇ လႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ထုၵ်ႇၽႂ်ၸႂ်မၼ်းလႄႈ ၽူႈယႂ်ႇၵူၼ်းလူင် တီႈမီးတၢင်းၵျၢမ်ႇမႃႇၶတ်းၸႂ်ဝႃႈ ၵဝ်မီးလုၵ်ႈၼေႃႈ မီးလၢၼ်ၼေႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ၼႆႉ တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တေပွင်ႇၸႅင်ႈလႅင်း ၼႂ်းၶေႃႈသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈၶဝ်လႆႈငိူင်ႉဝႄႈ တၢင်းမိုၵ်းတၢင်းလိူင်ႇ တၢင်းႁိူင်း ပိုင်ႈသႂ်ႇပၢၼ်ပဵၼ်ၵူၼ်း လိူၼ်မူၼ်း ဢယေးယႂ်ႇၼႃႇ လိူၼ်ႁူၵ်းမူၼ်း ၼိုင်ႈပီၼိုင်ႈပွၵ်ႈ တေလႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇ ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈပၼ် လုၵ်ႈလၢင်းလုၵ်ႈလၢၼ် ယႃႇပေလိုမ်းၶႃႈၼႃႈ ပီႈၼွင်ႉႁဝ်းၶႃႈ တေပဵၼ်ပုၼ်ႈၽွၼ်းလီ။ မွင်ပွၵ်ႈ ပေႃးႁဝ်းပွႆႇလုၵ်ႈလၢင်းလုၵ်ႈလၢၼ် မိူၵ်ႈမိူၵ်ႈမိူၵ်ႈလိူင်ႇယူႇ ၵႃႈဝႃႈၵႃႈပဵၼ် လိၵ်ႈလၢႆးၵေႃႈဢမ်ႇႁဵၼ်းႁူႉ ၽိင်ႈထုင်းတၢင်းႁၢင်ႈလီၵေႃႈဢမ်ႇပွင်ႇ ၸႃႉၸိူဝ်းၼႆႉယဝ်ႉ။ ၵမ်းလိုၼ်းသုတ်းမႃး မွင်ၵေႃႉၵုမ်ႇလူၺ်ႈႁႃငိုၼ်းၶႃႈ ၽိူဝ်ႇဝၢႆႇလင်မႃးၶိုၼ်း မႄႈၶႃႈ လုၵ်ႈပႅတ်ႈလၢႆယဝ်ႉဝႃႈ။ မၼ်းပဵၼ်ၼင်ႇၼႆၶႃႈ ပဵၼ်ၶီႈလဝ်ႈၶီႈယႃႈ လႄႇမိူၵ်ႈလႄႇလိူင်ႇ ၵိၼ်ၵိၼ်လႄႇလႄႇ ဢမ်ႇတဵမ်တၢင်ႇ တီႈၼင်ႈတီႈၵွၼ်း တီႈၼွၼ်းတီႈယူႇ ပေႃးဢမ်ႇပတ်ႉဢမ်ႇၽဵဝ်ႈ မၼ်းပဵၼ်ၼင်ႇၼႆၶႃႈ။ ၵမ်းလိုၼ်းသုတ်း ဢဝ်ငိုၼ်းၼၼ်ႉ တီႈႁႃမႃးလႆႈ သိုဝ်ႉဢဝ်ၶိုၼ်းၵေႃႈ ဢမ်ႇလႆႈယဝ်ႉဝႃႈ။ ၵွပ်ႈပိူဝ်ႈသင်လႃႇ လုၵ်ႈႁဝ်းၸပ်းဢၵျၢင်ႉယွၵ်ႇၵႂႃႇပႅတ်ႈၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် တီႈဝႃႈႁႂ်ႈၵူဝ်းၵႂၢႆႇတႆႈပၼ် ဝၼ်းလိူၼ်မူၼ်းဝႃႈ ဝၼ်းလီဝၼ်းထုၼ်းဝႃႈ ၸႃႉၸိူဝ်းၼႆႉ မၼ်းတေပဵၼ်ပုၼ်ႈၽွၼ်းလီ တီႈလႆႈသေႃႉသူၼ်းပႂ်ႉၸႂ်ပၼ် လုၵ်ႈလၢင်းလုၵ်ႈလၢၼ်ၼၼ်ႉ ႁႂ်ႈၶဝ်မီးၸႂ်ႁၵ်ႉတူဝ်ၸဝ်ႈၵဝ်ႇ မီးၸႂ်ႁၵ်ႉပေႃႈမႄႈ မီးၸႂ်ႁၵ်ႉတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၽႃႇသႃႇၽိင်ႈထုင်း ဢၼ်လႂ်ၶဝ်ဢမ်ႇပႆႇၶႅၼ်ႇပႆႇလူင်ႉလႅၼ်ႇ ပိင်ႇၺႃႇၺၢၼ်ႇလႂ် တီႈလႂ်ၶဝ်ဢမ်ႇပႆႇပွင်ႇၸႅင်ႈလႅင်းလီ ၶဝ်တေမီးၸႂ် မီးတၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉၵႂႃႇၼႃႈ ၶႅမ်ႉၼႃႇၼေႃႈ။ လိူၼ်ႁူၵ်းမူၼ်း ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ၸိူဝ်းၸႃႉလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၶေႃႈမျၢတ်ႈ ၶိင်ႇၵေႃႈထုၼ်းၼႆလႄႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ တၼင်းလႃႇ ဝၼ်းၸၼ် တီႈ 5 လိူၼ် 6 မႂ်ႇၶိုၼ်ႈ 9 ၶမ်ႈ မိူဝ်ႈၼႆႉ။ ၵူၺ်းၼႃႇ တၢင်းတီႈဢမ်ႇလီၼၼ်ႉ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်းၶႃႈဢေႃႈ။ မိူဝ်ႈၼႆႉ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ဢမ်ႇပဵၼ်ပုၼ်ႈၽွၼ်းလီ ပဵၼ်ဝၼ်းတူၵ်းလိုၼ်း။ လွင်ႈဢွၵ်ႇတႃႈပႆတၢင်းၵႆ ၵႂႃႇၵႃႉတၢင်းၼမ်ႉတၢင်းႁိူဝ်း လီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ မိူဝ်ႈၼႆႉ။ မိူဝ်ႈၼႆႉ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ဢမ်ႇလီတေၸႃႉတႅပ်းဢိတ်ႇၵိၼ်ၽုၵ်ႇသွမ်ႈ လွင်ႈၵူၺ်ႈလႄႈဢွႆႈ။ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး မိူဝ်ႈၼႆႉပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လွင်ႈၼႆႉၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ မိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 11 မႁတ်ႉထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ၵွပ်ႈပိူဝ်ႈယုၵ်ႉၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၶႃႈၼေႃႈ။ ပၢႆပေႃးမိူဝ်ႈၼႆႉ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈဢေႃႈ။ ပဵၼ်ဝၼ်းမႁႃႇသရေႃးၵ ၶဝ်ႈလူၼ်ႉၶိုၼ်ႈတူင်ႇယၢၼ်း ဢၵျူဝ်းၼမ်ႉတွၼ်းၽွၼ်းလီ လႆႈတဵမ်ထူၼ်ႈၸေးၸုင်ႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇႁူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းႁၢင်လူင်ဢေႃႈ ၵႂႃႇပုၵ်ႈၸေႃႇလႆႈ တီႈဝၢၼ်ႈသၼ်ပူးလူၺ်း ၼွင်ၵႅဝ် ႁၢင်လူင်ၶႃႈ။ ယူႇၼႃႈၵျွင်းသီသုၽၼ်းၼၼ်ႉ ပီႈၼွင်ႉႁဝ်းၶႃႈ ၸိုဝ်ႈဝႃႈ သႅင်မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸမ်ၸမ်ၵၼ်တင်းသႅင်ၼွင်ႉၶဵမ်ၶမ်း တီႈပိူၼ်ႈႁပ်ႉၵိၼ်ၸၢင်ႈယဵပ်ႉၶူဝ်းတႆးလႄႈ ၶၢႆၶူဝ်းတႆးၼႃႇ ၼႃႈၵျွင်းသီသုၽၼ်းၼၼ်ႉၶႃႈၼေႃႈ ပီႈၼွင်ႉတၢင်းႁၢင်လူင်ၶႃႈ ၵႂႃႇတီႈဝၢၼ်ႈသၼ်ပူးလူၺ်း တီႈသႅင်မႃးလႆးသမုၼ်ၽႆးလႆႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ဢမ်ႇၼၼ် ပီႈၼွင်ႉၸွမ်တွင်းလွႆတဝ်ႇ ၵႂႃႇတီႈႁွတ်ႈၶႃႈၼႃႈ ၼႂ်းၸွမ်တွင်းတီႈလွႆတဝ်ႇ မီးႁဵတ်းတီႈၼေႃႈ။ ၵႂႃႇတီႈႁွတ်ႈတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းမေႃႇ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ၶွင်တႄႉတႄႉၼေႃႈ။ ယဝ်ႉ ပီႈၼွင်ႉမႄႈလိမ်းမႄႈတႅင်ၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ ၸွင်ႇပိူၼ်ႈၽုၺ်ႇသႅင်ႇပေႃးၸေးလေး။ မႄႈလိမ်းမႄႈတႅင် ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၶွင်တႄႉတႄႉၶႃႈ တႃဝုၼ်ပုၼ်ႈၽွၼ်းၸိူဝ်းၸႃႉ ပီႈၼွင်ႉႁဝ်းၶႃႈၼေႃႈ တီႈလႆႈၸူၵ်ႈလႆႈလၢပ်ႈၵၼ် တေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၶႃႈ ၼႂ်းၽွင်းယၢမ်းလိူၼ် 6 မႂ်ႇၼႆႉၵေႃႈ ၵႂႃႇလဵင်ႉလႆႈ ၼႂ်းဝၼ်းၵျႃႇသပတေးၶႃႈ။ ဝၼ်းၵျႃႇသပတေး ဝၼ်းၽတ်းတီႈ ဝၼ်းၽတ်းတီႈ 8 ၶႃႈ လိူၼ် 6 မႂ်ႇၶိုၼ်ႈ 12 ၶမ်ႈၼၼ်ႉၶႃႈ။ ဝၼ်းၼၼ်ႉလႆႈလီၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း တေႃႇငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း သိုဝ်ႉၶမ်းဝႆႉထႅင်ႈ ပဵၼ်ဝၼ်းႁူဝ်ၶဝ်ႈၶႃႈ ဝၼ်းၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ လိူၼ် 6 တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉတီႈ 11 လိူၼ် 6 မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ဢူဝ်ႈ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ၶႄႇၶၢင်ယၢင်းတႆး ပလွင်ပဢူဝ်း ပီႈၼွင်ႉၵူၼ်းယူၼ်းၵူၼ်းမိူင်း ပီႈၼွင်ႉၵူၼ်းထႆး ပိူၼ်ႈတေတႆႈၵၼ်တင်းၼမ်ၶႃႈ။ ၵူၼ်းယူၼ်းပိူၼ်ႈၵေႃႈပွင်ႇဝႃႈ ပဵၼ်လိူၼ် 8 မူၼ်းပိူၼ်ႈ လိူၼ်ပိူၼ်ႈၽႂ်းသေႁဝ်း 2 လိူၼ် ပီႈၼွင်ႉႁဝ်းၶႃႈ။ ပီႈၼွင်ႉၵူၼ်းထႆး ပိူၼ်ႈၵေႃႈတေဝႃႈ ဝၼ်းၽဵၼ်းလိူၼ် 6 မၼ်းပဵၼ်ၼင်ႇၼႆၶႃႈ။ ပဵၼ်ဝၼ်းဝိသႃၶ ပုၵ်ႈၸေႃႇပၢႆဢမ်ႇပေႃး ဝၼ်းလိူၼ် 6 မူၼ်းၼႆႉ ဝဵင်းၵဵင်းမႆႇၼႆႉ ပိူၼ်ႈၵေႃႈတေပႃးၵၼ်ပႆၶိုၼ်ႈၸေႇတီႇၵွင်းမူးလွႆသုတဵပ်ႈ ဝဵင်းၵဵင်းမႆႇ ပီႈၼွင်ႉႁဝ်းၶႃႈ။ ပိူၼ်ႈတေပႆၵၼ်ဝၼ်းၽိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈဝၼ်းၸၼေႇ ဝၼ်းသဝ်တီႈ 10 ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈပုၼ်ႉၼေႃႈ ၵႂႃႇတဵင်ႈၶိုၼ်းယူႇၼိူဝ်ၵွင်းမူးလွႆသုတဵပ်ႈပုၼ်ႉ ၼႂ်းဝၼ်းၼၼ်ႉ ပီႈၼွင်ႉႁဝ်းၶႃႈ ႁႂ်ႈလႆႈတႆႈၶိုၼ်ႈၵႂႃႇတီႈသုင်ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၼႅတ်ႈၵႂႃႇပုၵ်ႈၸေႃႇၼေႃႈ ပီႈၼွင်ႉႁဝ်းၶႃႈ။ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉၶျႆးပၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ဢၼ်လုၵ်ႈၶႂ်ႈယွၼ်းထၢမ်ၼႆႉၶႃႈ ဢၼ်လိူၼ် 6 ၼႆႉ ၶိုၼ်ႈဝၼ်းမႂ်ႇလႆႈဝၼ်းလႂ်ၽွင်ႈၶႃႈ။ ဢၼ်ပဵၼ်ၵူၼ်းလုၵ်ႈဝၼ်းၽတ်း ဢွင်ႇပေႃႈၸဝ်ႈႁိူၼ်း။ မီးဝၼ်းတီႈ 8 လႄႈ ဝၼ်းလိူၼ်မူၼ်းဢႃႈ။ ဢဝ်လိူၼ်မူၼ်းၼႆႉ လုၵ်ႈၶႅမ်ႉၼႃႇ တၼင်းၼူၺ်ႇ ဝၼ်းတိတ်ႉတီႈ 11 ၼၼ်ႉၼေႃႈ။ ဢေႃႈ ဢေႃႈ။ ဝၼ်းမႄႈလဵင်ႉတင်းလၢႆလႃႇၼႆႉ။ သၼ်သၢႆးၶႃႈဢေႃႈ။ ႁဵၼ်းလၢႆထပ်းလႃႇ ထပ်းလဵဝ်ၼႆႉ။ ထပ်းလဵဝ်ဝႆႉၶႃႈ။ ၸႃႇတိမိူင်းလႂ်။ မိူင်းပၼ်ႇဢေႃႈ။ ဢလူဝ်းလူဝ်း မိူင်းပၼ်ႇ မိူင်းမေႃသွၼ်ႁူၺ်ႈၸွႆးၼေႃႈ။ ဢေႃႈ ဢေႃႈ။ ၼင်ႇဢၼ်ၼႆႉၼေႃႈ။ မီးတၢင်းၶႃႈလူးပေႃႈ။ ၵၢင်ၼႂ်ၶႃႈ။ 9 မူင်း 19 မိၼိတ်ႉၼေႃႈ။ ဢေႃႈ ဢေႃႈ ဢေႃႈ။ ယိၼ်းလီၸူမ်းၸွမ်း ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈ ဢေႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင်ၶႃႈ။ ၶႃႈ ၶႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထု ၽူႈႁၢင်ႈဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ မူင်ႈပွၵ်ႉ သၼ်ယွမ်သၢမ်ပူ မိူဝ်းတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇတီႈၼၼ်ႈ။ ပေႃးၼႂ်းဝဵင်း ဝဵင်းႁႅင်ၶႃႈဢေႃႈ ၵႂႃႇပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ဢမ်ႇၼၼ် ႁွင်ႉဝႃႈ သႅင်ႇဢိင်ၽိမ်ႇ ပုၵ်ႈၸေႃႇၶွင်တႄႉတႄႉလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တုၵ်းယွၼ်းၵၼ်မႃး ဢမ်ႇထၢင်ႇလႆႈႁၼ်ၵၼ်ထႅင်ႈ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ သုင်သီႇၽိူဝ်ႇ ဖြစ်သင့်ပါ ရင်နှစ်ပွဲ ဝေးခဲ့ရပြီကွာ။ ဟိုတုန်းက အကြောင်းကြောင့် ရင်ယောင်ကာနေသေးတယ် တူတွဲခဲ့လို့ ပျော်မြူးကြကုန်ရဲ့။ ကိုယ်တို့ထဲကတော့ သူချစ်များတယ် ဒီစကားသံ မင်းမှတ်မိနဲ့ကွယ်။ ဝင်းလုဆဲမီ အတူပါသွားလေပြီ ကြင်နာစရာတွေ သိမ်းပိုက်ခဲ့ကာ ကြုံတွေ့မဲ့နှုတ်တော့ တစ်မျိုးနဲ့ဝေးချင် ရှင်သခင် ဒါကို ချီးမြှင့်ပေးပါ။ မီးယဝ်ႉတႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၼၢင်းမီးၸူႉ ႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃၸၢႆးမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉၵႂၢမ်းဢွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းၶပ်ႉႁဝ်းသူၼႆႉ ၽႂ်ယႂ်ႇၼမ်။ ၶေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် ၼွင်ႉယိင်းသၢဝ်ၵူၼ်းလဝ်ႈၸႂ်ဢွၼ်ႇၼမ်။ ပီမႂ်ႇတွင်း ႁၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၼၢင်းၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢေႃႈၶႃႈ ၸူမ်းၸွမ်းပီႈၼွင်ႉလမ်းပုၼ်းၶႃႈ။ ႁဝ်းၶႃႈတႄႉ တိုၵ်ႉလႆႈႁၼ်ႁူဝ်သႅၼ်ၼေႃႈ ပေႃးၸေးလေး ပႆႇလႆႈႁၼ်ႁူဝ်လၢၼ်ႉၸွမ်းပိူၼ်ႈၵေႃႈ ၵိၼ်ဢၢပ်ႈႁၢၼ်ၸႂ်ၶႃႈ။ မိူၼ်ၼင်ႇပီႈၼွင်ႉမႄႈသၢႆ ႁဝ်းၶႃႈတႄႉ တိုၵ်ႉထုၵ်ႇပဵၼ်ႁူဝ်မိုၼ်ႇႁူဝ်သွင်းယူႇၶႃႈ ပေႃးၸေးလေး ၵူၺ်းၼႃႇ ဢမ်ႇလႆႈၸွမ်းၵိၼ်ၸွမ်းယူႇ ဢမ်ႇလႆႈၸိူဝ်းၽႂ်ဝႃႈ မိူဝ်ႈလဵဝ်ၼႆႉ ပဵၼ်ဢၼ်ၸူမ်းၸွမ်းၶႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ သြႃႇသမႃး မျႃႉထွၵ်ႈမျွၵ်ႈပၼ် ၵၢမ်ႇၸတႃႇဝႃႇသၼႃႇ တွၼ်ႈတႃႇၸိူဝ်ႉၸႃႉ ယုမ်ႇယမ်တႄႉ ၼပ်ႉယမ်တႄႉ ဝႃႇသၼႃႇ ထုၵ်ႇလွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ။ ၵူၺ်းၼႃႇဝႃႈ မိူၼ်ၼင်ႇပီႈၼွင်ႉလမ်းပၢင်း ႁဝ်းၶႃႈတႄႉ ဢမ်ႇသိုဝ်ႉႁေပွၵ်ႈၶႃႈ သုၼ်ႇလၢပ်ႈၸူၵ်ႈလၢပ်ႈ။ ၵူၺ်းၼႃႇဝႃႈ ႁဝ်းၶႃႈတႄႉ ၺႃးပေႃႈလဵင်ႉဢၢပ်ႈပၼ်ၶႃႈ။ မိူဝ်ႈလဵဝ်ၵေႃႈ လႆႈၵႃးမႂ်ႇပၼ်ထႅင်ႈလမ်း ပေႃးၸေးလေး ယူႇၸွမ်းၵၼ်မႃးၼႆႉ လႆႈပေႃးတေ 10 ပီဢေႃႈ။ ပိူၼ်ႈယုမ်ႇယမ်ၼပ်ႉယမ်တေႃႇႁဝ်း လုၵ်ႈလၢင်းႁဝ်းၵေႃႈ ပိူၼ်ႈၶႄႇပၼ်လႆႈႁဵၼ်းလိၵ်ႈ ငိုၼ်းလိူၼ်ႁဝ်းၼႆႉ လႆႈၵဵပ်းတဵမ်တဵမ်။ ၼႆႉပိူၼ်ႈလႆႈလွင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ပူႇၸေႃႇၵူဝ်းၵႂႆႇလႆႈ ပတ်းၼႆႉလႆႈသၢမ်သွင်းဝႃႈ ပေႃးၸေးလေး ပဵၼ်ဢၼ်ၸူမ်းၸွမ်းၶႃႈ။ မၼ်းပႆႇသိုဝ်ႉတဵမ်ၵျၢပ်ႈလႆႈၼေႃႈ ၶမ်ႈၼေႃႈ။ မိူဝ်ႈလဵဝ်မၼ်းၵႃႈၼႃႇ ဢမ်ႇပဵၼ်သင်ၶႃႈ။ လႆႈၶႂၢႆးလဵဝ်ၵေႃႈလႆႈ မတ်ႉလဵဝ် မူးလဵဝ် ပေႉလဵဝ်ၵေႃႈလႆႈ ႁွမ်သိမ်းဝႆႉၶႃႈ။ ၵႃႈၶၼ်မၼ်းၶိုၼ်ႈ ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းပၢႆးၼႆႉ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ ဝၢၼ်ႈရၵ်ႉထႆး မွၵ်ႇၸမ်ပီႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈရၵ်ႉထႆး မွၵ်ႇၸမ်ပီႇ တေမိူဝ်းတီႈဝၢၼ်ႈမွၵ်ႇၸမ်ပီႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ဢဝ်ၼေႃႈ။ တၢင်းၼႂ်းဝဵင်းမႄႈႁွင်ႈသွၼ်ၶႃႈ ၼႂ်းမိူင်းမႄႈႁွင်ႈသွၼ် ပူႇၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈၶႃႈ။ ၼႂ်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂႆႇလႆႈ တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇတၢင်းမႄႈသၢႆၶႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၽႄပဵၼ်သၢမ်ပုၼ်ႈၼေႃႈ မေႃၶိုင်ပွင်ၶႃႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇဝႃႈပဵၼ်မၢတ်ႈပဵၼ်မျႃး ပဵၼ်မၢတ်ႈပဵၼ်ပျႃး ပဵၼ်မူးပဵၼ်ပေႉၵေႃႈယဝ်ႉ ပဵၼ်ႁူဝ်သွင်းႁူဝ်သႅၼ်ႁူဝ်လၢၼ်ႉၵေႃႈယဝ်ႉ ဢမ်ႇမေႃၶိုင်ပွင်ၸတ်းၵၢၼ် သဵင်ႈလႆႈဝၼ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽႄပဵၼ်သၢမ်ပုၼ်ႈ ၼင်ႇတီႈမွၵ်ႇလၢတ်ႈပၼ်တႃႇသေႇ ၼင်ႇႁိုဝ်ပီႈၼွင်ႉတႆး တေဢမ်ႇလႆႈတူၵ်းယၢပ်ႇတူၵ်းၵိၼ်း ပၢၼ်ပဵၼ်ၵူၼ်းၼေႃႈ။ သြႃႇသမႃးလႄႈ မျႃႉထွၵ်ႈမျွၵ်ႈပၼ်ယဝ်ႉၼႆၵေႃႈ မေႃၶိုင်ပွင်ၶႃႈ။ တၢင်းမႄႈသၢႆ တႃႈၶီႈလဵၵ်း ပူႇၸေႃႇၵူဝ်းၵႂႆႇလႆႈ တီႈတၢင်းလၢၼ်ႉသွင်ဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽဵင်ႇမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႃႈသေတႃႉၼႆၵေႃႈ ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇတီႈၼၼ်ႈၶႃႈ။ တၢင်းဝဵင်းၶျႆးဢေႃႈ ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႇ ယဵပ်ႉၶူဝ်းလဵင်ႇ ပုၵ်ႉၸေႃႇတီႈၼၼ်ႈၶႃႈ။ လေႃႇမုၼ်းတူၼ်ႈၸႂ်ပၼ်ထႅင်ႈၼိုင်ႈပုၵ်ႉၶႃႈ။ မႄႈထဝ်ႈတီႈယူႇတၢင်းပုင်းထုၼ် တႃႈၶီႈလဵၵ်းၼေႃႈ ယဝ်ႉၵေႃႈ မႄႈပႃႈတီႈယူႇတၢင်းမႄႈတႅင်ၶႃႈ တုၵ်းယွၼ်းၵၼ်မႃးလၢႆဝၼ်း ၼမ်ႉၵႂၢမ်း မႄႈထဝ်ႈသႅင်လိုၼ်းၶမ်းၶႃႈ ၼၢင်းၼၢင်းပေႉၵူဝ်ဝႃႈ ပဵၼ်ၼင်ႇႁိုဝ်ႁူႉ ထွမ်ႇၸွမ်းၵၼ်ၶႃႈ။ ၼႂ်းၵၢပ်ႈပၢၼ် ၵႂၢမ်းပိူၼ်ႈတိုၵ်ႉလိုဝ်းလင် ၼႂ်းၵၢပ်ႈပၢၼ်မိူဝ်ႈပိူၼ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ် ပိူၼ်ႈယၢမ်ႈထွမ်ႇၵႂၢမ်းၸႃႉၸိူဝ်းၼႆႉမႃး ပဵၼ်ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃလူး ၵွပ်ႈပိူဝ်ႈပၢၼ်ၼၼ်ႉ ဢသၢၵ်ႈ 17 18 ၵၼ်တေႃးတေႃးလႃႈ လွၼ်ႈၶူဝ်းလွင်ႈလဵၼ်း ဢၢပ်ႇၼမ်ႉၼွင်းၸွမ်းၵၼ်ယူႇလူး။ ၵူၺ်းၼႃႇ မိူဝ်ႈလဵဝ် ဢသၢၵ်ႈ 17 18 ပိူၼ်ႈပေႃးမီးလုၵ်ႈမီးလၢင်းၵၼ်ၼေႃႈ ၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ၼမ်ႉမေႃႇပေႃႇၼိူဝ်ႁိူၼ်းလူး ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵၢပ်ႈပၢၼ်ၼၼ်ႉ ၼမ်ႉမေႃႇၼႆႉ မၼ်းၸႃႉပေႃႇၼိူဝ်ႁိူၼ်းၼေႃႈ။ ဢၢပ်ႇၼမ်ႉၼွင်းၵၼ်ဝႃႈ ဢၢပ်ႇၼမ်ႉၽူၼ်တူၵ်းဝႃႈ ၸႃႉၸိူဝ်းၼႆႉလူး။ ယိင်းလႄႈၸၢႆး ၸၢႆးလႄႈယိင်း ဢသၢၵ်ႈ 17 18 19 လွၼ်ႈၶူဝ်းလဵင်ႇ ဢၢပ်ႇၼမ်ႉၸွမ်းၵၼ်ယူႇၵေႃႈ တင်းမီးၼေႃႈ ၼေႃႈ။ ထွမ်ႇၸွမ်းၵၼ်ၶႃႈ သျႄးပၼ်ၼမ်ၼမ်ဢေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ။ ၼၢင်းၼၢင်းပေႉၵူဝ်ၵေႃႈ ၵီႈလိတ်ႈၵၼ် ၸၢႆးၸၢႆးပေႉၵူဝ် ၶွင်ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉဢေႃႈ။ ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈမႄႈသူၺ်ၶႃႈဢေႃႈ၊ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈဢေႃႈ။ မႄႈၶၸၢၼ်းပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်မႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈၼေႃႈ တႃႇဝုၼ်ႇပုၼ်ႈၽွၼ်း မိူင်းထႆးပွတ်းၵၢင်ၶႃႈ ၼူၼ်းထပူႇရီႇ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ မႃးတီႈၼူၼ်းထပူႇရီႇၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ တၢင်းမိူင်းထႆးပွတ်းၵၢင်ၶႃႈ။ ပီႈၼွင်ႉတၢင်းႁၢင်လူင် ၵႂႃႇတီႈသႅင်မႃးလႆးသမုၼ်ၽႆး ဝၢၼ်ႈသၼ်ပူႇလိူၺ်း ဢိူင်ႇၼွင်ၵႅဝ်ႈ တူင်ႇဝဵင်း ၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႆႇ ယူႇၼႃႈၵျွင်းသီသုၽၼ်း တီႈပိူၼ်ႈမီးၶူဝ်းလူႇၼၼ်ႉ ၸိုဝ်ႈဝႃႈ သႅင်မႃးလႆးသမုၼ်ၽႆး တီႈဝၢၼ်ႈသၼ်ပူႇလိူၺ်း ၼႃႈၵျွင်းသီသုၽၼ်းၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈလိမ်းမႄႈတႅင်ၵေႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇတၢင်းတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 6 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်ႁူၵ်းမႂ်ႇ ၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ပီပိုင်ႈပီဢိင် ပုၼ်ႉၼေႃႈ ယူႇတီႈၸေႇတီႇသီမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး ဢိၼ်ႇတရိယၶႃႈ။ ဢမ်ႇၼၼ် တေဝႆႉတီႈၵဵင်းမႆႇၵေႃႈ တီႈၵျွင်းၸေႇတီႇၸဵတ်းယွတ်ႈ ဢမ်ႇၼၼ်ၵေႃႈ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ ၵူမ်ႈၵွမ်ႈၼွမ်းဝႆႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢၢင်ႇၵႃႇ ဝၼ်းမိူဝ်ႈၽုၵ်ႈၶႃႈ တၢင်းတေဢမ်ႇလီၼၼ်ႉ တူၵ်းသႂ်ႇတီႈၽႆး ဢမ်ႇလီတေၸႃႉ ႁဵတ်းမႄးယႃႉၶႂၢၵ်ႈ သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေၸႃႉႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈ တေႃႇၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵူၼ်းပႃး ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမႄႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ဢမ်ႇလီတေၸႃႉသုတ်းၶၢႆႉမႃးယူႇႁႄႉ ဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ မိူဝ်ႈၽုၵ်ႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မႃး ႁူဝ်ၶႅပ်းတိၼ်ၵေႃႈပႆႇလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ ဢၢင်ႇၵႃႇၶိူဝ်းတႆး ဝၼ်းလီဝၼ်းမျၢတ်ႈ ဝၼ်းပႅတ်ႈဝၼ်းမၢၼ် ဝၼ်းထုၼ်းသေတႃႉၼႆၵေႃႈ ၶိူဝ်းတႆးႁဝ်းဢၢင်ႇၵႃႇ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင်ၶႃႈ။ ၸဵမ်မၼ်းၽူင်းၼႃႇလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇၸႂ်ႈၶေႃႈႁၢမ်ႈသီ ၶႂ်ႈၸၢမ်းတူၺ်းၵေႃႈႁဵတ်းလႃႈ။ မွင်ၵေႃႉသိုဝ်ႉၽူင်းလိူဝ်ၼိုင်ႈ ပဵၼ်သွင်သၢမ်ႁူၺ်ႇပုၼ်ႉ ပီႈၼွင်ႉႁဝ်းၶႃႈ။ မွင်ၵေႃႉသိုဝ်ႉၵႃးလမ်းလႂ်မႃးၵေႃႈ ၺႃးလွင်ႈလီႁေ ပွၵ်ႈႁေႃးၵႂႃႇတၢင်းလႂ် ၵမ်းပိူၼ်ႈတီႉပိူၼ်ႈၺွပ်း ပိူၼ်ႈသွၵ်ႈပိူၼ်ႈတဝ်ႈယူႇတႃႇသေႇ ဢဝ်မႃးၵႃႉၶၢႆၵေႃႈဢမ်ႇဢွင်ႇ ၼၼ်ႉၼေႃႈ။ ၶႂ်ႈမၼ်းပဵၼ်လႄႈ ထိုင်လႆႈမွၵ်ႇလၢတ်ႈပၼ်ၼေႃႈ ပီႈၼွင်ႉမိူင်းတႆးဢေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်း ၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တေမီးတူဝ်ယႂ်ႇယႂ်ႇသွင်တူဝ် ၵိင်ႇတွင်ႇ ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇလႆႈတီႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈၼၼ်ႉၵေႃႈ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း မီးယၢၼ်သူႇၽေးၶဵၼ်ယႃႉတဝ်ႇၵဝ်ႇ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 12 ၸိုဝ်ႈမႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်းၶႃႈ။ လွင်ႈၽုၵ်ႇသွမ်း ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ သၢႆၶူၼ်ႁူဝ်လႆႈၶႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၢင်ႇၵႃႇတီႈ 6 လိူၼ် 6 မႂ်ႇၶိုၼ်ႈ 10 ၶမ်ႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၼႂ်းၽွင်းယၢမ်းလိူၼ်မႂ်ႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ၵေႃႈမီးဝၼ်းၵျႃႇသပတေး ဝၼ်းၽတ်းတီႈ 8 ၼၼ်ႉၼေႃႈ ပဵၼ်ဝၼ်းႁူဝ်ၶဝ်ႈ ဝၼ်းတီႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈယဝ်ႉ ၸိူဝ်းတီႈၸႃႉသိုဝ်ႉသႅင်သိုဝ်ႉၶမ်းၵေႃႈယဝ်ႉ လႆႈလီၼႃႇ။ မီးလွင်ႈၶေႉလွင်ႈၶဵင်ႇဝႃႈၸႃႉ ၸိူဝ်းၼႆႉ တႂ်ႈဝၼ်းၼၼ်ႉၶႃႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၵျႃႇသပတေး ဝၼ်းၽတ်းတီႈ 8 ၸိူင်ႉၼင်ႇႁိုဝ်ၵေႃႈယဝ်ႉ တေဢမ်ႇလီၵၢတ်ႈလီၵျႃႇလိူၼ်ႁူၵ်းမူၼ်း ဢွၼ်တၢင်းတီႈတေၶဝ်ႈဝႃႇ 1 ပီမီးၼိုင်ႈပွၵ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 11 လိူၼ်ႁူၵ်းမူၼ်းတဵမ်ႁူၺ်ႇ ယႃႇပေလႆႈၵၢတ်ႈလႆႈၵျႃႇ တႃႇႁဝ်းၶႃႈတေလႆႈၵူဝ်းၵႂၢႆႇတႂ်ႈ ႁဝ်းၶႃႈယူႇၼႂ်းဝတ်ႉတသင်ႇသရႃႇ ယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ပၢၼ်ပဵၼ်ၵူၼ်း ၼင်ႇႁိုဝ်တေလႆႈယုၵ်ႉယွင်ႈတၢင်းပဵၼ်ယူႇ ၵႃႈၶၼ်တူဝ်ၸဝ်ႈၵဝ်ႇ ႁႂ်ႈမၼ်းမီးၵႃႈမီးၶၼ်ၵႂႃႇ ဝၼ်းတႃႇမိူဝ်းၼႃႈ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ် လႆႈၵုသူဝ်ႇၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေးၼမ်လိူင်ႇ။ ၶေႃယွၼ်းသူးတွင်းထိုင် သၼ်ႇထၵၢင်ၸႂ်ဢလူဝ်ႇ ပထၼႃႇၶွင်ၽႂ်မၼ်း တီႈလႆႈသူးတွင်းထိုင် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႂ်ႈ ၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႂ်ႈ ႁႂ်ႈလႆႈၼင်ႇသၼ်ႇထၵၢင်ၸႂ်ဢလူဝ်ႇၽႂ်မၼ်းသေလႄႈ ပၵ်းပိုင်ယိူင်းမၢႆ ၶျႃးဝႆႉၸမ်ၵႆတၢၼ်ႇလႂ်ၵေႃႈ ၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈၸႂ်ႉၸၢမ် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးထုၵ်ႇမေႃပေႃးၵႂၢမ်း ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမႂ်ႇသုင် တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တေႁၵ်ႉၼၢင်းၵေႃႈ ၼၢင်းမိူၼ်လၢဝ်မီးတီႈသုင် ၵႂၢမ်းႁၵ်ႉဢွၼ်ႇပီႈယိုၼ်ႈဢမ်ႇထိုင် ဢၼ်တေယိုၼ်ႈ ပိတ်းမီးတၢင်းမႆႈၸႂ်ယူႇ ၶၢၼ်ၸႂ်ၸၢႆးႁၵ်ႉမႅၼ်ႈသူ။ ဢေႃႈ သၢဝ်ၼွင်ႉလၢဝ်ၼူၺ် ဢမ်ႇထၢင်ႇတေလႆႈမႃးထူပ်းၺႃးသူ ယၢၵ်ႇၸႂ်ပီႈႁဝ်း မႆႈၸွမ်းၵပ်းသူၼၢင်း ၶၢၼ်ၸႂ်ပီႈၸၢႆးႁၵ်ႉမႅၼ်ႈသူ။